မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵေႃႈ ၵူၼ်းႁဝ်းၼေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇ ပၼ်ႁႅင်း ၶွင်ၶႃႈႁဝ်း ၸၢႆးဝၼ်း ၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 20 လိူၼ်ထီႉ 6 2026 ၼၼ်ႉၼႃႇၶႃႈၼေႃႈ။ မႅၼ်ႈယူႇတီႈၼႂ်း ဝၼ်းသဝ်ၼႃႇၶႃႈၼေႃႈ ပီတႆး 2120 ၼႆႉၼႃႇၶႃႈၼေႃႈ လိူၼ် 8 မႂ်ႇ 5 ၶမ်ႈ ၺႃးဝၼ်းသဝ်ၼႃႇၶႃႈၼေႃႈ။ ၶၢဝ်ႇၸွင်ႈၶၢဝ်ႇ ၵူႈတၼ်းၵူႈလွင်ႈၼၼ်ႉၵေႃႈ တေမီးႁူဝ်ၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇတၢင်းဢမေႇရိၵၢၼ်ႇၼႆႉ လၢႆတီႈလႆႈလၢႆဝၢႆးသေ လႆႈပဵၼ်ၶေႃႈတူၵ်းလူင်းၵၼ် ယုတ်ႉတိၵၼ်ယဝ်ႉၼႃႇၶႃႈၼေႃႈ။ ၵမ်းၼႆႉ ၽၢႆႇဢဵၼ်ႁႅင်း လႄႈၵေႃႈ ၽၢႆႇၽူႈမီးပုၼ်ႈၽွၼ်း ဢၼ်ပဵၼ်တပ်ႉသိုၵ်းဢမေႇရိၵၢၼ်ႇၼႆႉ လႆႈမႃးလၢတ်ႈၼႄဝႃႈ ဝၢႆးသေလႆႈမီးၶေႃႈတူၵ်းလူင်း ယုတ်ႉတိၵၼ်တင်းဢီႇရၢၼ်းယဝ်ႉၵေႃႈ လႆႈမႃးလၢတ်ႈၼႄဝႃႈ ပိုၼ်ၽၢဝ်ႇဝႃႈ ၶႃႈႁဝ်း မိူင်းဢမေႇရိၵၢၼ်ႇၼၼ်ႉၵေႃႈ တီႈပဵၼ် ဢဵၼ်ႁႅင်း ႁိုဝ်ဝႃႈ ၵွင်တပ်ႉဢမေႇရိၵၢၼ်ႇၼႆႉၵေႃႈ တေလႆႈပိၵ်ႉလွမ်ႉဝႆႉ ၼႂ်းမိူင်းဢီႇရၢၼ်း ႁိုဝ်ဝႃႈ ၼႂ်းၸွင်ႈၶႅပ်းႁေႃးမုတ်ႉၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ဝၢႆးသေလႆႈလူင်းၼၢမ်းယဝ်ႉယႃႇယဝ်ႉ တင်းဢီႇရၢၼ်း ၶေႃႈတူၵ်းလူင်းၵၼ်ယဝ်ႉယႃႇယဝ်ႉၵေႃႈ ၵမ်းၼႆႉ လႆႈမႃးပိုၼ်ၽၢဝ်ႇဝႃႈ တေပိုတ်ႇပၼ် တေဢမ်ႇဝႅတ်ႉလွမ်ႉဝႆႉယဝ်ႉၼႃႇၶႃႈၼေႃႈ။ တေဢမ်ႇဝႅတ်ႉလွမ်ႉယဝ်ႉ။ ၵမ်းၼႆႉ ၵဵဝ်ႇၵပ်းလွင်ႈတၢင်းဢီႇရၢၼ်းၼႆႉၵေႃႈ ဢၼ်ပဵၼ်ၽူႈၼမ်းသုင်သုတ်းၼၼ်ႉၵေႃႈ ၶုၼ်ၼႃႇၶႃႇမူဝ်ႇတႃႇပႃႇ ၼႆႉၼႃႇၶႃႈၼေႃႈ။ ၽူႈၼမ်းသုင်သုတ်းၼၼ်ႉၵေႃႈ တင်းၽူႈၼမ်းၼႂ်းၵွင်တပ်ႉ ၶုၼ်မႃႇသုတ်ႉၼႃႇၶႃႈ ၼၼ်ႉၵေႃႈ ပဵၼ်တင်းၽူႈၼမ်းၵွင်တပ်ႉယႂ်ႇယႂ်ႇၼၼ်ႉၵေႃႈ လႆႈမႃးလၢတ်ႈၼႄဝႃႈ တေၶတ်းၸႂ်သူင်ႇလိၵ်ႈထိုင် လႄႈၵေႃႈ ပိုၼ်ၽၢဝ်ႇထိုင်ၶႂ်ႈ ၽူႈမီးပုၼ်ႈၽွၼ်း တီႈဢၼ်တူၺ်းထိုင် ၼႂ်းၼမ်ႉပၢင်ႇလၢႆႇ လႄႈ ၼမ်ႉၸွင်ႈၶႅပ်း ႁေႃးမုတ်ႉၼၼ်ႉၼႃႇၶႃႈၼေႃႈ။ ယဝ်ႉၵေႃႈ ႁႂ်ႈမီးတၢင်းၶတ်းၸႂ်လႄႈ ႁႂ်ႈဝႆးတီႈသုတ်း ပိူဝ်ႈတႃႇတေဢွၵ်ႇဝႂ်ထွၵ်ႈၵမ်ႇၸႃႇ လႄႈၵေႃႈ ဢွၵ်ႇဝႂ်ပၼ် တွၼ်ႈတႃႇ ႁိူဝ်းဢၼ်တေလႅၼ်ႈၶဝ်ႈသူင်ႇၼမ်ႉမၼ်း လႅၼ်ႈၵႂႃႇတၢင်းမိူင်းဢီႇရၢၼ်း လႄႈ လႅၼ်ႈၵႂႃႇသူင်ႇၼမ်ႉမၼ်း ၼႂ်းမိူင်းၼၼ်ႉၼႆႉ ပိူဝ်ႈတႃႇတေလႆႈမီးဝႂ်ထွၵ်ႈၵမ်ႇၸႃႇ ႁႂ်ႈလႅၼ်ႈၵႂႃႇလႅၼ်ႈမႃး ပိူဝ်ႈတႃႇတေပဵၼ် တွၼ်ႈလီတင်းသွင်ၽၢႆႇသွင်တၢင်း တေလႆႈမီးပၢင်တိုၵ်းၵၼ် တေလႆႈလွတ်ႈၽေးလွတ်ႈလၢပ်ႇၼႃႇၶႃႈၼေႃႈ။ တေလႆႈမီးၵၢၼ်တၢင်ႇၽိတ်းတၢင်ႇပိူင်ႈၼႂ်းၵၢၼ်ၼၼ်ႉ ႁိုဝ်ပေႃးတေလႆႈဝႂ်ထွၵ်ႈၵမ်ႇၸႃႇၼၼ်ႉၵေႃႈ တေၶတ်းၸႂ်ႁဵတ်းပၼ် ႁႂ်ႈသူင်ႇထိုင် ၼႂ်းၵူၼ်းဢၼ်ႁေႃႈႁိူဝ်း ၼႂ်းၼမ်ႉထလေး ၸွင်ႈၶႅပ်းႁေႃးမုတ်ႉၼၼ်ႉၼႃႇၶႃႈ ၼၼ်ႉၵေႃႈ ပေႃးတေၵၼ်ငၢႆႈပႆလူင်းၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းၽူႈၼမ်းဢီႇရၢၼ်းၼႃႇၶႃႈၼေႃႈ လႆႈမႃးလၢတ်ႈဝႃႈ ၶေႃႈတူၵ်းလူင်းၼႆႉ ထိုင်ဝႃႈႁဝ်းတေလႆႈတူၵ်းလူင်းၵၼ် ယုတ်ႉတိၵၼ်ယဝ်ႉၼႆၵေႃႈ ၼႂ်းၶေႃႈတူၵ်းလူင်းၵေႃႈ ၶႂ်ႈႁႂ်ႈပႃးတင်း ၼႂ်းၸုမ်းဢူၺ်းလီၶွင်ႁဝ်းၼႃႇၶႃႈၼေႃႈ ဝႃႈပဵၼ်ႁူးတီး ဝႃႈပဵၼ်တၢင်း လေႇပႃႇၼွၼ်ႇ ဝႃႈပဵၼ်တၢင်း ၵုမ်ႇၸုမ်းႁိတ်ႉပလေႃႉၼၼ်ႉၼႆၵေႃႈ မၼ်းၵေႃႈလႆႈဝႃႈမႃးယူႇၼႂ်းၶေႃႈတူၵ်းလူင်းၵၼ်ၼၼ်ႉ ၼင်ႇႁိုဝ် ၸုမ်းဢူၺ်းလီၶွင်ႁဝ်းၼၼ်ႉ ပေႃးတေလႆႈၺႃးၽၢႆႇၽူႈၶဵၼ်ၼၼ်ႉၵေႃႈ တင်းဢိတ်ႇသရေး လႆႈလေႃႇၼၢမ်းတိုၵ်း ၵူတ်ႇၼႃႈသိုၵ်း ၸူးယူႇၵူႈဝၼ်း ဝူင်ႈဝၢင်းၼႆႉၼႃႇၶႃႈၼေႃႈ။ ႁႂ်ႈတၢင်းၽၢႆႇတၢင်းဢီႇရၢၼ်းတႄႉ လႆႈမႃးလၢတ်ႈဝႃႈ ႁႂ်ႈၶေႃႈတူၵ်းလူင်း ဢၼ်ႁဝ်းယူႇတီႈၵၼ်ၼၼ်ႉ ႁႂ်ႈၵႂႃႇၵဵဝ်ႇၵပ်းလွင်ႈ ဢၼ်ပဵၼ်ဢူၺ်းလီၼၼ်ႉ ပႃးႁဵတ်းၵႃႈ ၵမ်းၼႆႉ ၽၢႆႇတၢင်းမိူဝ်းၼႃႈ ဢၢပ်ႈတေမီးၵၢၼ်ဢုပ်ႇဢူဝ်းၵၼ်ထႅင်ႈၵမ်းၼိုင်ႈၼႃႇၶႃႈၼေႃႈ။ ၵမ်းၼႆႉ တၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ဢၼ်တေပႂ်ႉတူၺ်းထိုင် ၵဵဝ်ႇၵပ်းလွင်ႈၶေႃႈတေႇၶေႃႈတူၺ်းသဝ်းၼၼ်ႉၼႃႇၶႃႈၼေႃႈ တေတဵမ်ပၼ် တွၼ်ႈတႃႇတေၵႂႃႇလိုဝ်ႈၵႂႃႇသဝ်းၵႂႃႇၼွၼ်း လိုဝ်ႈၼႆၼႃႇၶႃႈၼေႃႈ တေၵႂႃႇဢုပ်ႇဢူဝ်းၵၼ်ထႅင်ႈၵမ်းၼိုင်ႈၼႃႇ ႁိုဝ် လွင်ႈၵၢၼ်တူၵ်းလူင်းၵၼ်ယူႇတီႈၵၼ်ၼႆႉ မၼ်းပဵၼ်ၵႂႃႇယဝ်ႉ ၼိုင်ႈၶၼ်ႈတီႈၼိုင်ႈၼႆႉ မႃးထႅင်ႈၶၼ်ႈတီႈသွင်ၼၼ်ႉၼႃႇၶႃႈၼေႃႈ ၼႃႇ ၵေႃႈတေလႆႈလီၵႂႃႇထႅင်ႈ ၵၢၼ်ယူႇယဵၼ်ၼႂ်းပိုၼ်ႉတီႈၼၼ်ႉၵေႃႈ ပဵၼ်ဢူၺ်းလီၶွင်ႁဝ်းၼႃႇ ႁႂ်ႈမၼ်းလႆႈယူႇတိုဝ်းထႅင်ႈၼႃႇ ၵမ်းၼႆႉ ဢၼ်ပဵၼ် ၶေႃႈတူၵ်းလူင်းတင်းသွင်ၽၢႆႇသွင်တၢင်းၼႆႉၵေႃႈ လႆႈဝႃႈပဵၼ်ဢၼ်လီတွၼ်ႈတႃႇ ဢမေႇရိၵၢၼ်ႇလႄႈ ဢီႇရၢၼ်းၼႃႇၶႃႈၼေႃႈ။ ႁိူဝ်းဢၼ်လႅၼ်ႈသူင်ႇၼမ်ႉမၼ်းၼၼ်ႉၼႆႉၵေႃႈ ဢမ်ႇလႆႈၵူဝ်လႆႈႁေသင်ၼႃႇၶႃႈၼေႃႈ။ လႅၼ်ႈၵႂႃႇလႅၼ်ႈမႃး ဢၼ်လွႆးယူႇ ဢၼ်ၶမ်ယူႇၼႂ်းၼမ်ႉပၢင်ႇလၢႆႇ လႄႈ ထလေးၸွင်ႈၶႅပ်းႁေႃးမုတ်ႉၼၼ်ႉၵေႃႈ ပူၼ်ႉမႃးလၢႆလၢႆလိူၼ်ၼႆႉၵေႃႈ ၶမ်ယူႇၼႂ်းၼၼ်ႉ ပၢၼ်ႇၵႂႃႇပၢၼ်ႇမႃးၼၼ်ႉ ဢွၵ်ႇဢမ်ႇလႆႈၼႃႇၶႃႈၼေႃႈ။ ၵမ်းၼႆႉ လႆႈပိုၼ်ၽၢဝ်ႇ ပိုတ်ႇၸွင်ႈၶႅပ်းႁေႃးမုတ်ႉ တဵမ်တီႈတဵမ်တၢင်းယဝ်ႉ။ ၼၼ်ႉၵေႃႈ တၢင်းၽၢႆႇဢမေႇရိၵၢၼ်ႇ ဢၼ်လႆႈမႃးလွမ်ႉႁွပ်ႈ ဢၼ်ပႂ်ႉဝႅတ်ႉယိုဝ်း ဢီႇရၢၼ်းၵေႃႈ ဢမ်ႇလႆႈမီးယဝ်ႉ ထွၼ်ဢဵၼ်ႁႅင်းလႄႈ ၼႃႈသိုၵ်းဢွၵ်ႇၵႂႃႇၼႃႇၶႃႈၼေႃႈ။ တႄႇၵေႃႈ ယင်းမီးၵွင်တပ်ႉႁိူဝ်း လႄႈၵေႃႈ ႁိူဝ်းဢၼ်ပဵၼ်ၽၢႆႇတႁၢၼ်ႁိူဝ်း တၢင်းဢမေႇရိၵၢၼ်ႇၼႆႉၵေႃႈ လႆႈမီးယူႇ လႅၼ်ႈၵႂႃႇလႅၼ်ႈမႃးယူႇ ပိူဝ်ႈတႃႇတေ တူၺ်းထိုင် ပၢႆးတၢင်းလွတ်ႈၽေးၶွင်ၵူၼ်းဢၼ်တေၶဝ်ႈဢွၵ်ႇၼၼ်ႉၼႃႇၶႃႈ ဝႃႈပဵၼ်ႁိူဝ်းလမ်းလဵၵ်ႉလမ်းယႂ်ႇၼၼ်ႉၼႃႇၶႃႈ တီႈၵၢၼ်တၢင်ႇၼမ်ႉမၼ်းၶဝ်ႈဢွၵ်ႇမိူင်းဢီႇရၢၼ်း လႄႈ သူင်ႇၵႂႃႇတၢင်ႇမိူင်းၵူႈမိူင်းမိူင်းၼၼ်ႉၼႆႉၵေႃႈ ယင်းမီးႁိူဝ်း မီးၸဝ်ႈၼႃႈတီႈၶဝ် မီးၵူၼ်းၵေႃႈ ပႂ်ႉတူၺ်းယူႇၽွင်ႈၼႃႇၶႃႈၼေႃႈ။ ၽၢႆႇတၢင်းထၢၼ်တပ်ႉဢမေႇရိၵၢၼ်ႇၵေႃႈ ဢၼ်လႆႈပိၵ်ႉလွမ်ႉမၼ်းၵေႃႈ လႆႈထွႆဢွၵ်ႇမႃးၽွင်ႈၼႃႇၶႃႈၼေႃႈ။ ၵေႃႈလႆႈဝႃႈပဵၼ်ၶၢဝ်ႇငၢဝ်းဢၼ်လီ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၵေႃႈ ၵူႈၵူၼ်း ၼႃႇ ဝႃႈပဵၼ်ပီႈၼွင်ႉၸၢဝ်းၶိူဝ်းလၢႆမိူင်းလၢႆၵႃႈယဝ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၼမ်ႉမၼ်းလူတ်ႉၼမ်ႉမၼ်းၵႃးၼႆႉ မၼ်းၵေႃႈလႆႈဝႃႈၽႅင်းၼႆၶႃႈၼေႃႈ။ ပေႃးလႆႈယိၼ်းၶၢဝ်ႇယိၼ်းယၢဝ်းဝႃႈ သွင်ၶႅပ်ႈႁူမ်ႈပိုတ်ႇယဝ်ႉ ဢီႇရၢၼ်းၵေႃႈမီးၵၢၼ်လႆႈ တွပ်ႇတူဝ်ႈယိုဝ်းဢမေႇရိၵၢၼ်ႇယဝ်ႉၼၼ်ႉၵေႃႈ ဢမေႇရိၵၢၼ်ႇၵေႃႈ လႆႈမီးၵၢၼ်ဝႅတ်ႉလွမ်ႉႁေၵေႃႈ ပႂ်ႉယိုဝ်းပႂ်ႉသွႆၵၼ်ထႅင်ႈယဝ်ႉ လႄႈၵေႃႈ မႃးၵိၼ်တီႈတွၼ်ႈတႃႇ တင်းသွင်ၽၢႆႇသွင်တၢင်းႁႅင်းၵႃး လႄႈၵေႃႈ တီႈတွၼ်ႈတႃႇ ပီႈၼွင်ႉၸၢဝ်းၶိူဝ်းမိူင်းၼႆၶႃႈၼေႃႈ။ ၼႂ်းသူၼ်ႇၶွင်ဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉၵေႃႈ လႆႈပဵၼ်ၶေႃႈတူၵ်းလူင်းၵၼ်ယဝ်ႉၶႃႈ။ မိူဝ်ႈဝၼ်းထီႉ 19 ၼႆႉ လႆႈတဵမ်တူဝ်ယဝ်ႉယႃႇယဝ်ႉၼႆၶႃႈၼေႃႈ။ လႆႈမီးၼႆၶႃႈၼေႃႈ။ ၼမ်ႉမၼ်းၼႆႉၵေႃႈ ဢၢပ်ႈတီႈ ပေႃးၵႃႈၼႆႉ ဢၢပ်ႈတီႈပေႃးလူင်းဢိတ်းၼိုင်ႈၼႆၶႃႈၼေႃႈ။ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၵေႃႈ ဢၼ်လႆႈၵႃႈတၢင်ႇၶဝ်ႈမႃးတၢင်းမိူင်းဢီႇရၢၼ်းၼၼ်ႉၼႆၵေႃႈ လႆႈမီးၶၢဝ်ႇဝႃႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၵေႃႈ လႆႈသူင်ႇၵႂႃႇတၢင်းမိူင်းၶႄႇၵေႃႈ သူင်ႇၵႂႃႇတၢင်းမိူင်းၵျႃႇပၢၼ်ႇၵေႃႈၼႆၵေႃႈ လႆႈသူင်ႇၵႂႃႇလၢႆလၢႆမိူင်းၼႆၶႃႈ။ ႁိုဝ် လႆႈၶၢမ်ႈမႃးယူႇၼႂ်းထလေးၼႆၶႃႈၼႃႇ။ ၵမ်းၼႆႉ ပိုတ်ႇတဵမ်တီႈတဵမ်တၢင်းယဝ်ႉ လႆႈမီးၵၢၼ်ႁႄႉၶၢမ်ႈႁၢမ်ႈယဝ်ႉ ၵၢၼ်ဢဝ်ၽၢႆႇတၢင်းဢီႇရၢၼ်း ဢမေႇရိၵၢၼ်ႇၵေႃႈ မီးၶၢဝ်ႇငၢဝ်းၼင်ႇၼႆၼႆၶႃႈ။ ႁႂ်ႈပဵၼ်ၽွၼ်းလီ တွၼ်ႈတႃႇတင်းသွင်ၽၢႆႇသွင်တၢင်းၼႆၶႃႈ။ မိူဝ်ႈၵေႃႈ ၶႃႈႁဝ်း ၶွင်ၶၢဝ်ႇၶိုၵ်ႉတွၼ်း လွင်ႈၼႂ်းဝၼ်းၼၼ်ႉၼႆၵေႃႈ လႆႈမႃးတေႃႇတႆႇၶႃႈၼႃႇ တီႈပဵၼ်ၽႃႇသႃႇၵႂၢမ်းတႆးႁဝ်း ဢိတ်းဢွၼ်ႇပွတ်းတွၼ်ႈၼိုင်ႈၼႃႇ။ ပေႃးပီႈၼွင်ႉၵူၼ်းမိူင်းတႆး ပေႃးပိုၼ်ႉႁၵ်ႉၶဝ်ႈၵေႃႈ လႆႈလွင်ႈၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း လႄႈ ငဝ်းလၢႆးၼႂ်းၼွၵ်ႈမိူင်းၼၼ်ႉၼႆၵေႃႈ ၶႃႈႁဝ်းၵေႃႈ ၶွင်ၶၢဝ်ႇၶိုၵ်ႉတွၼ်း လွင်ႈၼႂ်းဝၼ်း လႆႈမႃးဢၢၼ်ႇၶၢဝ်ႇ ပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢဝ်းႁေ ပေႃးပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉႁဝ်းၶဝ် ပေႃးတေလႆႈထွမ်ႇၶၢဝ်ႇထွမ်ႇငၢဝ်း တေႁူႉၶၢဝ်ႇႁူႉငၢဝ်း ပွင်ႇလႅင်းၸႅင်ႈထိုင်ၵၼ်ၼၼ်ႉၼႆၵေႃႈ ၶဝ်ႈမႃးပၼ်ႁႅင်းပၼ်ႁႅင်းၶႃႈ ယႃႇလိုမ်းပႆ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶျွင်ႈၶႃႈ ၶၢဝ်ႇၶိုၵ်ႉတွၼ်း လွင်ႈၼၼ်ႉ ၵေႃႈတေတိတ်းတၢမ်းၶၢဝ်ႇမႂ်ႇမႂ်ႇ ဢမ်ႇဝႃႈပဵၼ်ၶၢဝ်ႇၼွၵ်ႈမိူင်းၵေႃႈလီ ၼႂ်းမိူင်းၵေႃႈလီ ၼႆႉ တေပဵၼ်ပၢင်တိုၵ်းၵၼ် ငဝ်းလၢႆး ဢူၵ်းၶႃႈလီ တွၼ်ႈတႃႇၼႂ်းမိူင်းၵေႃႈလီ ၼွၵ်ႈမိူင်းၵေႃႈလီၼၼ်ႉၶႃႈ တေႃႇတႆႇၶႆႈလၢမ်းႁေ ဢပ်ႉတေတ်ႉလူင်းၵၼ် ၶလိပ်ႉမႂ်ႇမႂ်ႇ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၵေႃႉလႆႈၶဝ်ႈမႃးၼႃႇ လႆႈလႆႈတိတ်းတၢမ်းယၢမ်းတၼ်းၼၼ်ႉၼႆၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇယၢမ်းတၼ်းၼၼ်ႉၼႆၵေႃႈ ၶႃႈၵေႃႈမီးတၢင်းၶတ်းၸႂ် တၢင်းဢၢၼ်းတေႁႃၶၢဝ်ႇႁႃငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၵေႃႈလီ ၼႂ်းမိူင်းၵေႃႈလီ ၶၢဝ်ႇဢၼ်ပဵၼ်ပၢင်တိုၵ်းၵၼ် တီႈၵၼ်ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ႁူဝ်ဝၢင်းၼႆႉၼႆၶႃႈၼေႃႈ။ ၶႃႈၵေႃႈတေၶတ်းၸႂ်ဢဝ်မႃးလူင်းဢပ်ႉတဵတ်ႉပၢင်မႂ်ႇမႂ်ႇၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼႃႇၶႃႈ ပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ႁႅင်းၶႃႈ ၼႂ်းၶွင်ၶၢဝ်ႇတွၼ်ႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်။